မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶႃႈ ဢွၼ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ ၽွၼ်းႁၢႆႉၸႃႉလူင် လွင်ႈၶႃႉၸိုဝ်ႈၶၢႆသဵင်ၵၼ်လႄႈ လွင်ႈပွႆႇၶၢဝ်ႇလိုဝ်းၼႆၶႃႈဢေႃႈ။ ၼႂ်းတူင်ႇဝူင်းၵူၼ်းႁဝ်းၶႃႈၼႆႉ ဢမ်ႇဝႃႈတေပဵၼ်လွင်ႈလဵၵ်ႉလွင်ႈယႂ်ႇ ဢမ်ႇဝႃႈတေပဵၼ်တီႈလႂ်သေဢမ်ႇဝႃႈၼႆၶႃႈၼေႃႈ ႁဝ်းၶႃႈတေႁၼ်မႅၼ်ႈၵူၼ်းမၢင်ၸိူဝ်း တီႈဢၼ်ၵျိူၵ်ႈလၢတ်ႈလွင်ႈဢမ်ႇလီပိူၼ်ႈ ၵျိူၵ်ႈၶႃႉၸိုဝ်ႈၶၢႆသဵင်ပိူၼ်ႈႁႂ်ႈၼႆ မၢင်ၵေႃႉၼႆႉၶႃႈၼႃႇ ဢမ်ႇႁူႉၸၵ်းပိူၼ်ႈလီလီ ဢမ်ႇႁူႉလွင်ႈပိူၼ်ႈလီလီႁႅဝ်ၵေႃႈ ဢဝ်လွင်ႈပိူၼ်ႈမႃးလၢတ်ႈ လၢတ်ႈၵႂႃႇၼႂ်းတၢင်းတီႈဢမ်ႇလီ မၢင်ၵေႃႉၼႆႉသမ်ႉပၢႆမႃးမႄး သႂ်ႇမီႇသႂ်ႇၵီးမၼ်းထႅင်ႈ ႁဵတ်းၸိူင်ႉၼႆၶႃႈၼႃႇ။ လွင်ႈႁဵတ်းသၢင်ႈၸိူင်ႉၼင်ႇၼႆၼႆႉ ပေႃးဝႃႈႁဝ်းၶႃႈမႃးတူၺ်း မိူၼ်ႁၢင်ႈဝႃႈပဵၼ်လွင်ႈလဵၵ်ႉလဵၵ်ႉလွၵ်ႉလွၵ်ႉၵူၺ်းၼႆၼႃႇ ၵူၺ်းၼႃႇဝႃႈ မၼ်းၸၢင်ႈတိူဝ်ႉၶိူၵ်ႈ တေႃႇတူင်ႇဝူင်းၵူၼ်းတင်းၼမ်တင်းလၢႆၼႆဢေႃႈ။ သင်ၸိူဝ်ႉၼင်ႇဝႃႈ ပိုၼ်ႉတီႈလႂ်သေဢမ်ႇဝႃႈ ၼႂ်းၸိူဝ်ႉၶိူဝ်းလႂ်သေဢမ်ႇဝႃႈ မီးၵူၼ်းတီႈဢၼ်မီးၾိင်ႈယၢမ်ႈ ၶႃႉၸိုဝ်ႈၶၢႆသဵင် လၢတ်ႈၶၢဝ်ႇလိုဝ်းပိူၼ်ႈၼမ်ၼမ် ပေႃးဝႃႈၼႆၸိုင် ပိုၼ်ႉတီႈတီႈၼၼ်ႈၵေႃႈ တေမီးလွင်ႈသုၵ်ႉယုင်ႈဢူၼ်ၵဝ်း ယူႇဢမ်ႇႁၢင်ႉယဝ်ႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇၵႂႃႇပဵၼ်တွၼ်ႈ လွင်ႈၶႃႉၸိုဝ်ႈၶၢႆသဵင်ဢၼ်ဝႃႈၼၼ်ႉပဵၼ်သင်။ လွင်ႈၶႃႉၸိုဝ်ႈၶၢႆသဵင်ပိူၼ်ႈၼႆႉၵေႃႈ လၢတ်ႈလွင်ႈဢမ်ႇလီပိူၼ်ႈ လၢတ်ႈတီႈယုပ်ႈယွမ်းပိူၼ်ႈ လၢတ်ႈလွင်ႈၼႄႇၵတိပ်ႉပိူၼ်ႈႁႂ်ႈၼႆၼေႃႈ။ ပဵၼ်ၵူၼ်းတီႈမီးတၢင်းဝူၼ်ႉလႄႈပၢႆးၸႂ်တီႈဢမ်ႇပေႃးလီ တွၼ်ႈတႃႇၵူၼ်းတီႈဢၼ်ၶဝ်လၢတ်ႈထိုင်ၼၼ်ႉယဝ်ႉၼႆၶႃႈဢေႃႈ။ ၵူၼ်းႁဝ်းၶႃႈၼႆႉ ပေႃးဝႃႈမႃးတူၺ်းၼႆ မၼ်းဢမ်ႇမီးၽႂ်လႆႈၶႃႈလေႃႇၼေႃႈ တီႈတေလီႁူဝ်ပၢၵ်ႇတဵမ်ၶႃႈ။ မၼ်းယူႇတီႈဝႃႈ ႁဝ်းတေႁၼ်လွင်ႈတၢင်းလီပိူၼ်ႈႁႃႉ ႁၼ်တီႈယုပ်ႈယွမ်းပိူၼ်ႈ ႁဵတ်းၸိူင်ႉၼႆ။ တွၼ်ႈတႃႇၵူၼ်းတီႈဢၼ်မီးၸႂ်မေႃၶီႈၵေႉပိူၼ်ႈၼႆႉတႄႉၵေႃႈ လွင်ႈလီပိူၼ်ႈၼႆႉ ၶဝ်ဢမ်ႇႁၼ်ၶႃႈၼေႃႈ။ ၶဝ်တေၶွၵ်ႈဢဝ်လွင်ႈဢမ်ႇလီဝႃႈ လွင်ႈယုပ်ႈယွမ်းပိူၼ်ႈဝႃႈ သင်ဝႃႈၸိူဝ်းၼႆႉ မႃးလၢတ်ႈၼႄပိူၼ်ႈ ႁဵတ်းၸိူင်ႉၼႆၼႃႇ။ ဢဝ်ၵႂႃႇသိုပ်ႇလၢတ်ႈၼႄပိူၼ်ႈႁႅဝ်ၵေႃႈ ၼင်ႇႁိုဝ်တေၸၢင်ႈတိူဝ်ႉၶိူၵ်ႈသရေႇၼႃႈတႃပိူၼ်ႈဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼႃႇ။ ပဵၼ်သမ်ႉဝႃႈ တေတူၺ်းမိူၼ်ႁၢင်ႈပဵၼ်လွင်ႈလဵၵ်ႉလဵၵ်ႉ တီႈၽႂ်ၽႂ်ၵေႃႈႁဵတ်းဝႃႈ သင်ဝႃႈႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ လွင်ႈၶႃႉၸိုဝ်ႈၶၢႆသဵင်ပိူၼ်ႈၼႆႉ မၼ်းဢမ်ႇၸႂ်ႈလွင်ႈလီၼႆၶႃႈၼေႃႈ။ ယႃႇပေၽိုၵ်း ယႃႇပေပဵၼ်သေၵမ်းၼႆၶႃႈ။ ၽႂ်လႄႈသေဢမ်ႇဝႃႈၶႃႈၼေႃႈ တီႈမီးၾိင်ႈယၢမ်ႈ မေႃၶႃႉၸိုဝ်ႈၶၢႆသဵင်ပိူၼ်ႈၼႆႉ မၼ်းၼႄၾၢင်ႁၢင်ႈဝႃႈ ပၢႆးၸႂ်တူဝ်ၸဝ်ႈၵဝ်ႇၼၼ်ႉ မၼ်းတိုၼ်းဢမ်ႇလီဝႆႉယူႇယဝ်ႉၼၼ်ႉၶႃႈၼႃႇၼေႃႈ။ မၼ်းမိူၼ်ၸိူင်ႉဝႃႈ ဝူၼ်ႉဢမ်ႇပေႃးလီတေႃႇပိူၼ်ႈယဝ်ႉ ႁဵတ်းၼႆၶႃႈ။ ၵမ်းၼႆႉမႃးထႅင်ႈ ၶေႃႈထီႉသွင် ၶၢဝ်ႇလိုဝ်း။ ၶၢဝ်ႇလိုဝ်းဢၼ်ဝႃႈၼႆႉပဵၼ်သင်ၼႆၶႃႈၼေႃႈ။ ပေႃးဝႃႈလၢတ်ႈလူၺ်ႈလွင်ႈၶၢဝ်ႇလိုဝ်းၼႆ ႁဝ်းၶႃႈတေၵႂႃႇဝူၼ်ႉႁၼ်ထိုင် လွင်ႈၶၢဝ်ႇလွင်ႈငၢဝ်းၵူၺ်းၼႆၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ မၼ်းၶႂ်ႈမီးတီႈပွင်ႇၶႂၢမ်းမၢႆဝႃႈ ပေႃးဝႃႈႁဝ်းၶႃႈတေဢဝ်လွင်ႈၽႂ်လႂ်သေၵေႃႉၵေႃႉ မႃးသိုပ်ႇၶႆႈၼႄႁႃႉသင်ႁႃႉ လႄႈၸိူဝ်းၼႆႉၼေႃႈ ႁဝ်းၶႃႈၼႆႉၵေႃႈ လူဝ်ႇလႆႈႁူႉလွင်ႈပိူၼ်ႈလီလီသေၵွၼ်ႇ။ တူဝ်ယၢင်ႇပိူင်တႅၵ်ႈမၼ်းၶႃႈၼေႃႈ ၵူၼ်းၵေႃႉၼိုင်ႈ ၶဝ်ဢွၵ်ႇၶၢဝ်းတၢင်း ၵႂႃႇသေတီႈတီႈၼႆ ႁဝ်းၶႃႈၼႆႉၵေႃႈ လူဝ်ႇလႆႈႁူႉလီလီသေၵွၼ်ႇဝႃႈ ၶဝ်ၵႂႃႇလႂ်သင်သင်ၼႆ ႁဝ်းယႃႇပေလၢတ်ႈလီလၢမ်းလိမ်းသမ်းသိမ်းလူင်းၵႂႃႇ ထိုင်တီႈမၼ်းပေႃးတိူဝ်ႉၶိူၵ်ႈပိူၼ်ႈႁႂ်ႈၼႃႇၼေႃႈ။ တူဝ်ယၢင်ႇမၼ်းၼႆ ႁဝ်းၶႃႈႁၼ်ၵူၼ်းၵေႃႉၼိုင်ႈ ၶဝ်ၼႆႉ လႆႈလီလႆႈပဵၼ်ၼႃႇၼႆ ႁဝ်းဢမ်ႇၸႂ်ႈလႆႈဝႃႈ လၢမ်းလိမ်းသမ်းသိမ်းလူင်း ႁဵတ်းလၢတ်ႈၵႂႃႇဝႃႈ ၶဝ်ႁဵတ်းၽိတ်းပၵ်းပိူင်မၢႆမီႈယဝ်ႉ ၶဝ်ၵႃႉၶၢႆဢၼ်ၼၼ်ႉဢၼ်ၼႆႉယဝ်ႉလႄႈ ၶဝ်မီးငိုၼ်းယဝ်ႉသင်ယဝ်ႉၼႆ ပေႃးဝႃႈႁဝ်းၶႃႈဢမ်ႇမီးသၢၵ်ႈသေႇလၵ်းထၢၼ်မၼ်းတႄႉတႄႉ ပေႃးဝႃႈၼႆ ႁဝ်းဢမ်ႇၵိုင်ႇလီလႆႈလၢတ်ႈလွင်ႈၸိူင်ႉၼႆၼႆၶႃႈၼေႃႈ။ မၼ်းပဵၼ်ၶၢဝ်ႇလိုဝ်းၵူၺ်း။ ၵွပ်ႈၼၼ်လႄႈ မိူဝ်ႈႁဝ်းၶႃႈတေလၢတ်ႈဢီႈသင်ၼၼ်ႉၼႆ ႁဝ်းလူဝ်ႇလႆႈမီးသၢၵ်ႈသေႇလၵ်းထၢၼ် လူဝ်ႇလႆႈမီးၶေႃႈမုၼ်းမၼ်းသေၵွၼ်ႇဝႃႈ ႁဵတ်းၸိူင်ႉၼႆၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမီးၵႂၢမ်းထၢမ်ၶႃႈၼေႃႈဝႃႈ ယွၼ်ႉပိူဝ်ႈသင်လႄႈ မၢင်ၵေႃႉၼႆႉ သမ်ႉလႆႈၸႂ်ၶႃႉၸိုဝ်ႈၶၢႆသဵင်ပိူၼ်ႈ ဢမ်ႇၼၼ်ၵေႃႈ ပွႆႇၶၢဝ်ႇလိုဝ်းပိူၼ်ႈလႃႇ ႁဵတ်းသင်လႃႇ မၼ်းပဵၼ်ယွၼ်ႉပိူဝ်ႈသင်ၼႆၶႃႈၼေႃႈ။ ၶေႃႈထီႉၼိုင်ႈၶႃႈ ပဵၼ်ယွၼ်ႉပိူဝ်ႈဝႃႈ ၶဝ်ၶၢတ်ႇလွင်ႈမၼ်ႈၸႂ်ၼႂ်းတူဝ်ၸဝ်ႈၵဝ်ႇၼႆၼေႃႈ။ ၵၢၼ်တီႈလၢတ်ႈလွင်ႈပိူၼ်ႈဢမ်ႇလီ လၢတ်ႈတီႈလွင်ႈယုပ်ႈယွမ်းပိူၼ်ႈၼၼ်ႉၼႆ မၼ်းမိူၼ်ၸိူင်ႉၼင်ႇဝႃႈ တေႁဵတ်းႁႂ်ႈတူဝ်ၶဝ်ၼၼ်ႉသုင်မႃးၼႆဝႃႈၼႃႇ တူၺ်းလီမႃးၼႆဝႃႈ။ ၶေႃႈထီႉသွင်ၶႃႈ ၶဝ်ၶႂ်ႈႁႂ်ႈပိူၼ်ႈသူၼ်ၸႂ်ၶဝ်ၼေႃႈ။ ၵၢၼ်တီႈဢဝ်ၶေႃႈမုၼ်းလပ်ႉပိူၼ်ႈ လွင်ႈဢမ်ႇလီပိူၼ်ႈ မႃးဢုပ်ႇမႃးလၢတ်ႈၼႆၼႆၼေႃႈ မၼ်းမိူၼ်ၸိူင်ႉဝႃႈ ႁႂ်ႈပိူၼ်ႈၼႆႉသူၼ်ၸႂ်ၶဝ်ဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆ ပေႃးဝႃႈမီးၽူႈယိင်းသွင်ၵေႃႉၼေႃႈ ႁႅဝ်ၵေႃႈ မၼ်းမီးၼၢင်းယိင်းၵေႃႉၼိုင်ႈ မၼ်းဢမ်ႇလႆႈၸႂ်ၼၢင်းယိင်းၵေႃႉၼိုင်ႈ ၶီႈၵေႉၼၢင်းယိင်းၵေႃႉၼိုင်ႈယူႇၼႆ ဢမ်ႇၸႂ်ႈႁႃႉ ၶဝ်ၼႆႉၵေႃႈ တေၵေႃႈဢဝ်လွင်ႈဢမ်ႇလီဝႃႈ ႁၢင်ႈဝႃႈလၢတ်ႈလီလၢတ်ႈႁႄၵေႃႈ ႁႂ်ႈပိူၼ်ႈႁၼ်ၽိတ်းၼိူဝ်ၵေႃႉၼၼ်ႉႁႄၵေႃႈ ႁႂ်ႈမႃးႁၼ်လီၶဝ်တႅၼ်းတၢင်ႁႄၼႆ ၶဝ်မီးၸႂ်ၸိူင်ႉၼၼ်။ ၵမ်းၼႆႉ ၶေႃႈထီႉသၢမ်ၶႃႈ ဢမ်ႇႁူႉတၼ်းၶေႃႈၵႂၢမ်းလၢတ်ႈၶွင်တူဝ်ၸဝ်ႈၵဝ်ႇၼႆၼေႃႈ ႁၼ်ဝႃႈမၼ်းပဵၼ်လွင်ႈလဵၼ်ႈလဵၼ်ႈၵူၺ်း ၵူၺ်းၵႃႈဝႃႈ ဢမ်ႇႁူႉဝႃႈၸဝ်ႈၵဝ်ႇၼၼ်ႉႁဵတ်းႁၢႆႉၽႂ်ယူႇၼႆၶႃႈၼေႃႈ။ ၶေႃႈၼႆႉလမ်ႇလွင်ႈတႄႉတႄႉၶႃႈၼႃႇ ပေႃးဝႃႈပဵၼ်ၵူၼ်းယႂ်ႇၵူၼ်းလူင်ဝႃႈသင်ဝႃႈၸိူဝ်းၼႆႉ ယိင်ႈၶႅၼ်းလီလႆႈၾၢင်ႉၼႆၶႃႈၼေႃႈ။ မၢင်ပွၵ်ႈၼႆႉ ႁဝ်းၶႃႈဝႃႈႁင်းပိူၼ်ႈ ႁဝ်းၶႃႈၶႃႉၸိုဝ်ႈၶၢႆသဵင်ပိူၼ်ႈၼႆ မၼ်းမိူၼ်ၸိူင်ႉၼင်ႇဝႃႈ မၼ်းထုၵ်ႇမႅၼ်ႈႁႂ်ႈၼႆၶႃႈၼႃႇ။ ပေႃးဝႃႈႁဝ်းၶႃႈၵႂႃႇလၢတ်ႈ ၼႂ်းတူင်ႇဝူင်းၵူၼ်းဝႃႈ တူင်ႇဝူင်းတၢင်ႇမိူင်းတၢင်ႇႁၢင်ႈၼႆၼႆႉ ပိူၼ်ႈတိုၼ်းသွၼ်ဝႃႈ ၵူၼ်းတီႈၶႃႉၸိုဝ်ႈၶၢႆသဵင်ပိူၼ်ႈၼႆႉ ပဵၼ်ၵူၼ်းတီႈဢၼ်ဝႃႈမႃးၼႆႉၶႃႈ ယွၼ်ႉပိူဝ်ႈဝႃႈ ၶၢတ်ႇလွင်ႈမၼ်ႈၸႂ် ယဝ်ႉၵေႃႈ ယုပ်ႈယွမ်းဢီႈသင်ဝႆႉယူႇ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉသီႇၶႃႈ ၶီႈၵေႉပိူၼ်ႈ လူၺ်ႈတီႈတူဝ်ၸဝ်ႈၵဝ်ႇ ဢမ်ႇႁူႉတူဝ်ၼႆၶႃႈၼႃႇ။ ၵူၼ်းတီႈဢၼ်ၶႃႉၸိုဝ်ႈၶၢႆသဵင်ပိူၼ်ႈလႄႈ လၢတ်ႈလွင်ႈဢမ်ႇလီပိူၼ်ႈၼႆႉ ၼႂ်းၸႂ်လိုၵ်ႉလိုၵ်ႉယဝ်ႉ ယွၼ်ႉပိူဝ်ႈဝႃႈ ၶဝ်မီးၸႂ်ၶီႈၵေႉပိူၼ်ႈဝႆႉယူႇ ႁဵတ်းၼႆၼႃႇ။ ႁဵတ်းသင်ၼႆ ပိူၼ်ႈဝႃႈ ၵူၼ်းတီႈဢၼ်ၶီႈၵေႉပိူၼ်ႈၼႆႉ ယွၼ်ႉပိူဝ်ႈဝႃႈ ယူႇတၢင်းလင်ပိူၼ်ႈဝႆႉယူႇၼႆ ၶဝ်ဝႃႈၼႃႇ။ ၵူၼ်းတီႈဢၼ်ထုၵ်ႇၺႃးၶီႈၵေႉၼၼ်ႉတႄႉ ယွၼ်ႉပိူဝ်ႈဝႃႈ ၸဝ်ႈၵဝ်ႇၼၼ်ႉ ၵႂႃႇဝႆႉတၢင်းၼႃႈပိူၼ်ႈ ဢမ်ႇၼၼ်ၵေႃႈ လႆႈလီလႆႈပဵၼ်လိူဝ်သေပိူၼ်ႈလႄႈ ၸင်ႇၺႃးပိူၼ်ႈၶီႈၵေႉၼၼ်ႉယဝ်ႉၼႆၼၼ်ႉၶႃႈဢေႃႈ။ ႁဝ်းၶႃႈမႃးတူၺ်းထႅင်ႈ ၽွၼ်းတုမ်ႉယွၼ်ႈ ဢၼ်တီႈတေလႆႈမႃး ယွၼ်ႉပိူဝ်ႈဝႃႈ မေႃၶီႈၵေႉပိူၼ်ႈ မေႃပွႆႇၶၢဝ်ႇလိုဝ်းပိူၼ်ႈၼႆႉၶႃႈၼေႃႈ။ ၵေႃႈႁဵတ်းႁၢႆႉၸိုဝ်ႈသဵင်ပိူၼ်ႈၶႃႈ၊ ႁဵတ်းႁႂ်ႈၼႂ်းတူင်ႇဝူင်းၵူၼ်း မီးလွင်ႈတႅၵ်ႇယႅၵ်ႈ ၽိတ်းၽႅၵ်ႇၵၼ်၊ ႁဵတ်းႁၢႆႉလွင်ႈဝႆႉဝၢင်းၸႂ် ၼႂ်းတူင်ႇဝူင်းဢူၺ်းၵေႃႉဢူၺ်းသေလႄႈ ၼႂ်းတူင်ႇဝူင်းၵူၼ်းၶႃႈ၊ ႁဵတ်းႁႂ်ႈၵႂၢမ်းလၢတ်ႈ တူဝ်ၸဝ်ႈၵဝ်ႇၼၼ်ႉ ၵႃႈၶၼ်မၼ်းလူတ်းယွမ်းၼႆၶႃႈၼေႃႈ၊ ပိူၼ်ႈၵေႃႈတေဢမ်ႇယုမ်ႇယမ်ၼပ်ႉထိုဝ်ၼႆၶႃႈ။ ၵူၼ်းတီႈဢၼ်မေႃၶႃႉၸိုဝ်ႈၶၢႆသဵင်ပိူၼ်ႈၼႆႉၼႆ မၼ်းၵေႃႈ မိူဝ်းၼႃႈမႃးၼႆႉ ပိူၼ်ႈၵေႃႈတေဢမ်ႇပေႃးယုမ်ႇယမ်ၵႂၢမ်းလၢတ်ႈတူဝ်ၸဝ်ႈၵဝ်ႇယဝ်ႉၼႆၶႃႈ။ လိုၼ်းသုတ်းၵေႃႈ ႁဵတ်းႁၢႆႉတူဝ်ၸဝ်ႈၵဝ်ႇၶိုၼ်းၵူၺ်းၼႆၶႃႈ။ ဢမ်ႇမီးၽႂ်လႂ်ၶႂ်ႈယူႇၸမ်လႄႈ ဢမ်ႇမီးၽႂ်လႂ်ၶႂ်ႈယုမ်ႇယမ်ၵူၼ်းတီႈဢၼ်မေႃၶႃႉၸိုဝ်ႈၶၢႆသဵင်လႄႈ လၢတ်ႈလွင်ႈဢမ်ႇလီပိူၼ်ႈၼၼ်ႉ ႁဵတ်းၼႆၶႃႈဢေႃႈ။ ၵမ်းၼႆႉ သင်ၸိူဝ်ႉၼင်ႇဝႃႈ တူဝ်ၸဝ်ႈၵဝ်ႇႁဝ်းၶႃႈၼႆႉ ထုၵ်ႇၺႃးပိူၼ်ႈၶႃႉၸိုဝ်ႈၶၢႆသဵင်လႄႈ လၢတ်ႈလွင်ႈဢမ်ႇလီႁဝ်း ပေႃးဝႃႈၼႆၸိုင် ႁဝ်းသမ်ႉတေလႆႈႁဵတ်းၸိူင်ႉႁိုဝ်လႃႇၼႆၶႃႈၼေႃႈ။ ၶေႃႈထီႉၼိုင်ႈၶႃႈ ယႃႇပေသူၼ်ၸႂ်ၼေႃႈ။ ယႃႇပေသူၼ်ၸႂ် ယဝ်ႉၵေႃႈ ယႃႇပေဢဝ်မႃးသႂ်ႇၸႂ်ၼႆဢေႃႈ။ ၶေႃႈထီႉသွင်ၶႃႈ သင်ၸိူဝ်ႉၼင်ႇဝႃႈ တေႃႇၼႃႈၶဝ်တႄႉတႄႉၼႆၵေႃႈ ထၢမ်ၶဝ်ၵႂႃႇၵမ်းသိုဝ်ႈဝႃႈ လွင်ႈတီႈဢၼ်သူၶႃႉၸိုဝ်ႈၶၢႆသဵင်ႁဝ်းလႄႈ လၢတ်ႈလွင်ႈဢမ်ႇလီႁဝ်းၼႆႉ သူမီးယိူင်းဢၢၼ်းသင်ၼၼ်ႉၼႃႇၼေႃႈ။ ၵမ်းၼႆႉ ၶေႃႈထီႉသၢမ်ၼႆၵေႃႈ ယႃႇပေဢဝ်မႃးလၢတ်ႈယဝ်ႉ ယႃႇပေသူၼ်ၸႂ်ယဝ်ႉၼၼ်ႉၶႃႈၼႃႇၼေႃႈ။ ဢေႃႈ ၵေႃႈၶဝ်ၶႂ်ႈလၢတ်ႈၵႆႉႁင်ၵေႃႈ ပၼ်ၶဝ်လၢတ်ႈၶဝ်ဝႃႈၵႂႃႇ ႁင်းၵူၺ်းၵေႃႉလဵဝ်ၶဝ်ၼႆၶႃႈၼေႃႈ။ ၵူႈလွင်ႈလွင်ႈၼႆႉ သင်ၸိူဝ်ႉၼင်ႇဝႃႈ ၸဝ်ႈၵဝ်ႇႁဵတ်းလီယူႇ ဢမ်ႇလႆႈႁဵတ်းၽိတ်းပိူင်ႈသင်ၼႆၵေႃႈ ဢမ်ႇလူဝ်ႇလႆႈဢဝ်ၶေႃႈၵႂၢမ်းၸိူဝ်းၼႆႉမႃးသႂ်ႇၸႂ် သုမ်းၶၢဝ်းယၢမ်းၵူၺ်းၼႆၶႃႈ။ ၵမ်းၼႆႉ ၶေႃႈထီႉသီႇၶႃႈ ၵေႃႈၶတ်းၸႂ်ဢွၵ်ႇႁၢင်ႇၵူၼ်းၸိူဝ်းၼႆႉၼႆၶႃႈၼေႃႈ။ မၼ်းမီးၵူၼ်းလီလႄႈ ၵူၼ်းမီးပၢႆးဝူၼ်ႉၶိုၵ်ႉၶႅမ်ႉၵေႃႉလႂ် တီႈမီးၶၢဝ်းယၢမ်းၶႃႉၸိုဝ်ႈၶၢႆသဵင်ပိူၼ်ႈ ၸိူင်ႉၼႆၼေႃႈ။ ၵမ်းၼႆႉ ၶေႃႈထီႉႁႃႈၼႆၶႃႈ ၵေႃႈႁဝ်းၶႃႈၼႆႉၵေႃႈ လူဝ်ႇလႆႈၵုမ်းထိင်းၸႂ်ႁဝ်းၶႃႈႁႂ်ႈလႆႈၼႆၶႃႈ။ သင်ၸိူဝ်ႉၼင်ႇဝႃႈ လႆႈႁူပ်ႉထူပ်း ၶၢဝ်ႇဝႃႈသင်ဝႃႈၸိူဝ်းၼႆႉၵေႃႈ ယႃႇပေၵႂႃႇလႃႇၵႂႃႇဝႃႈၶႃႈၼႃႇ။ ဢလူဝ်း ဢေႈ ၼႆႁဵတ်းသင်ဝႃႈႁင်းႁဝ်းၸိူင်ႉၼၼ်ၸိူင်ႉၼႆႁႃႉၼႆ ဢမ်ႇလူဝ်ႇၵႂႃႇဝႃႈယဝ်ႉၼႆၶႃႈၼေႃႈ။ ႁဝ်းၵေႃႈႁဵတ်းၵႅမ်ႇႁူမ်ႈႁၢႆႉၵေႃႈ ယုမ်ႉယမ်ႉတေႃႇၶဝ် ႁဵတ်းၸိူင်ႉၼၼ်ၼႆၶႃႈၼႃႇ။ ပေႃးလၢတ်ႈၸိူင်ႉၼႆ ပီႈၼွင်ႉၵေႃႈတေဝႃႈ ဢလူဝ်း တေဝႆႉဝၢင်းၸႂ်လႆႈယူႇႁႃႉၼႆၶႃႈၼေႃႈ။ တေဝႆႉၸႂ်လႆႈယူႇႁႃႉ ႁဵတ်းၼႆၼႃႇ။ ၵူၺ်းၵႃႈဝႃႈ ပိူၼ်ႈတႅမ်ႈဝႆႉဝႃႈ ႁဵတ်းၸိူင်ႉၼၼ်ၼႆၶႃႈၼေႃႈ။ ပေႃးဝႃႈႁဝ်း မၼ်းမီးယူႇၶႃႈ လူၺ်ႈၵႂၢမ်းၵပ်းထုၵ်ႇၶႃႈၼေႃႈ။ ပေႃးၽိတ်းၵေႃႈ ၽိတ်းၵူၼ်းႁူႉၼႆၶႃႈၼႃႇ။ ပေႃးဝႃႈႁဝ်းၵႂႃႇၽိတ်းတၢင်းၵူၼ်းၸိူဝ်းၼႆႉၵေႃႈ မၼ်းၵေႃႈတေႁဵတ်းႁႂ်ႈႁဝ်းၶႃႈၼၼ်ႉ သဵင်ႈၶၢဝ်းယၢမ်းၵႂႃႇၸွမ်းၶဝ်ထႅင်ႈၵူၺ်းၼႆၶႃႈဢေႃႈ။ ၵွပ်ႈၼၼ်လႄႈ တူဝ်ၸဝ်ႈၵဝ်ႇႁဝ်းၶႃႈၵေႃႈ ၶေႃႈၵႂၢမ်းလၢတ်ႈၼႆႉ လမ်ႇလွင်ႈလႄႈလွင်ႈယႂ်ႇၼႃႇၼႆၶႃႈၼႃႇ။ မိူဝ်ႈႁဝ်းၶႃႈတေလၢတ်ႈၵႂၢမ်းသင် ဢွၵ်ႇသူပ်းႁဝ်းၶႃႈၼၼ်ႉ ႁဝ်းလူဝ်ႇလႆႈသတိၼမ်ၼမ်ၶႃႈ။ ၶေႃႈၵႂၢမ်းလၢတ်ႈႁဝ်းၶႃႈၼၼ်ႉ ႁဝ်းလူဝ်ႇလႆႈလၢတ်ႈႁႂ်ႈဢၼ်ႁဝ်းလူဝ်ႇလၢတ်ႈလႄႈ ႁႂ်ႈမၼ်းပဵၼ်ၽွၼ်းလီၵူၺ်း။ ယႃႇပေႁႂ်ႈၵႂၢမ်းလၢတ်ႈႁဝ်းၶႃႈၼၼ်ႉ ၵႂႃႇႁဵတ်းႁၢႆႉပိူၼ်ႈ ၸိူင်ႉၼႆၼေႃႈ။ ယဝ်ႉၵေႃႈ ၵၢၼ်ၶႃႉၸိုဝ်ႈၶၢႆသဵင်လႄႈ ပွႆႇၶၢဝ်ႇလိုဝ်းပိူၼ်ႈၸိူဝ်းၼႆႉၵေႃႈ မၼ်းဢမ်ႇၸႂ်ႈလွင်ႈလဵၼ်ႈလဵၼ်ႈၼႆၶႃႈၼေႃႈ။ ႁဝ်းၶႃႈယႃႇပေဝႆႉမဝ်မၢင်ၶႃႈ၊ ယႃႇပေလၢတ်ႈလီလၢတ်ႈၶႃႈၼေႃႈ။ ပေႃးဝႃႈႁဝ်းၶႃႈဢမ်ႇမီးသၢၵ်ႈသေႇလၵ်းထၢၼ်ဝႃႈ ပိူၼ်ႈႁဵတ်းၽိတ်းတႄႉဢေႃႈ သင်သင်ဢေႃႈ တီႈႁဝ်းၶႃႈတေၵႂႃႇဝူၼ်ႉလွင်ႈပိူၼ်ႈၼႆၶႃႈ။ ၵမ်းၼႆႉထႅင်ႈၶေႃႈၼိုင်ႈၵေႃႈ ၵွၼ်ႇတီႈႁဝ်းၶႃႈတေလၢတ်ႈလွင်ႈၽႂ်ၼၼ်ႉၼႆ ႁဝ်းၶႃႈလူဝ်ႇလႆႈထၢမ်တူဝ်ၸဝ်ႈၵဝ်ႇႁဝ်းတူၺ်းၵွၼ်ႇဝႃႈ ပေႃးဝႃႈႁဝ်းၶႃႈၺႃးၸိူင်ႉၼႆလူး ၸွင်ႇႁဝ်းသမ်ႉၵျိူၵ်ႈၶႃႈၼေႃႈ။ ပေႃးပိူၼ်ႈၵျိူၵ်ႈၵေႃႈ ႁဝ်းဢမ်ႇၵျိူၵ်ႈ ႁဵတ်းၸိူင်ႉၼႆၶႃႈ။ မႃးထႅင်ႈၶေႃႈၼိုင်ႈၶႃႈ လူၵ်ႈလုမ်ႈၾႃႉလူင်ၼႆႉ မၼ်းတေၵတ်းယဵၼ်တိူဝ်းမႃး။ သင်ဝႃႈႁဝ်းၵူႈၵေႃႉ မေႃဝူၼ်ႉႁေ ၸင်ႇၵွႆႈလၢတ်ႈၶႃႈၼေႃႈ။ ဝူၼ်ႉၼမ်ၼမ်ႁေ ၸင်ႇၵွႆႈလၢတ်ႈ ယဝ်ႉၵေႃႈ လူတ်းယွမ်းလွင်ႈၶႃႉၸိုဝ်ႈၶၢႆသဵင်ၵၼ်ဝႃႈ ဝႃႈႁင်းၵၼ် သႄႉၵၼ် လႃႇၵၼ်ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ယဝ်ႉၵေႃႈ ၸႂ်ႉသတိ ဝီႇရိယ ပိင်ႇၺႃႇ ၼႂ်းၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ်ၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ် ၽဵၵ်ႉ ၸၢၼ်ႈဢၢမ်ႈတၢင်ဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၸွင်ႇလႆႈၸႂ်ၶႃႈႁႃႉ။ ပေႃးဝႃႈလႆႈၸႂ်လႄႈ မီးၽွၼ်းလီၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼႃ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼႃ မိူဝ်ႈပွၵ်ႈၼိုင်ႈၼႆႉ ၶႃႈလႆႈငိၼ်းၽူႈႁူႉၶဝ်ပိူၼ်ႈၼႆႉၵေႃႈလၢတ်ႈဝႃႈ မိူင်းတီႈဢၼ်ၶိုၼ်ႈယႂ်ႇယဝ်ႉၼၼ်ႉၼႆၶႃႈၼေႃႈ လွင်ႈၶႃႉသိုဝ်ႉၶၢႆသဵင်ၵၼ်ၸိူင်ႉၼႆၼႆႉ မၼ်းဢမ်ႇမီးယဝ်ႉ မၼ်းဢမ်ႇပေႃးမီးယဝ်ႉ ပိူၼ်ႈၵေႃႈဢမ်ႇပေႃးသူၼ်ၸႂ်ယဝ်ႉ ႁဵတ်းၸိူင်ႉၼႆၼၼ်ႉၶႃႈၼႃၼေႃႈ။ ပေႃးဝႃႈပိုၼ်ႉတီႈဢၼ်တိုၵ်ႉမီးလွင်ႈၶႃႉသိုဝ်ႉၶၢႆသဵင်လႄႈ ဝႃႈၵၼ်တႆႈတႆႈၼိူဝ်ၼိူဝ်ယူႇၼၼ်ႉတႄႉၵေႃႈ ၸိူင်ႉၼင်ႇဝႃႈၵႂႃႇမိူဝ်ႈၵႆႈၼၼ်ႉယဝ်ႉၶႃႈ မၼ်းဢမ်ႇပၼ်ၽွၼ်းလီသင်ၶႃႈၼေႃႈ ႁဵတ်းႁႂ်ႈတူင်ႇဝူင်းႁဝ်းၶႃႈၼၼ်ႉ သုၵ်ႉယုင်ႈ ဢွၼ်ႇၵဝ်းဝႃႈသင်ဝႃႈၸိူင်ႉၼႆ တိူဝ်းမႃးၵူၺ်းၼႆၼႃ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼႃ။ ပီႈၼွင်ႉၶႃႈ လူးၸွင်ႇယၢမ်ႈမီးတူဝ်ထူပ်းၶႃႈႁႃႉ သင်ဝႃႈၶႂ်ႈဢုပ်ႇၶႂ်ႈလၢတ်ႈၶႂ်ႈသျႄးဝႃႈၸိူင်ႉၼႆၵေႃႈ ယိၼ်းလီႁပ်ႉတွၼ်ႈၶႃႈၼႃ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။